မႂ်ႇသုင် တႆးၵေႃႉၶဝ် ၼႂ်းၶွင်ႇ ယူႇထုပ်ႉ SKT သဵင်ၶွင်တႆး ၶျႅၼ်ႇၼႄႇ ၼႆႉ တင်းမူတ်းတင်းသဵင်ႈ။ မိူဝ်ႈၼႆႉ တေမႃးၼႄပၼ် တေႁဵတ်း ၾဵတ်ႉသ်ပုၵ်ႉ ၵရုပ်ႉၼႆႉၼေႃႈ၊ တေႁဵတ်းၸုမ်း တေႁဵတ်းၸုမ်း တီႈၼႂ်း ၾဵတ်ႉသ်ပုၵ်ႉၼေႃႈ၊ How to create group on Facebook ၼႆႉၼေႃႈ။ မိူဝ်ႈၼႆႉ တေမႃးၼႄပၼ် တေၼႄပၼ် လၢႆးႁဵတ်းမၼ်းႁေ ယဝ်ႉၵေႃႈ သထဵၼ်ႇမၼ်း မီးသင်လၢႆလၢႆၼႆႉၼေႃႈ။ မိူဝ်ႈၼႆႉ တေမႃးၼႄပၼ် ယွၼ်ႉၼၼ် မၼ်းၵေႃႈ ဢမ်ႇယၢပ်ႇသင်ၼႃႇ ပေႃးႁူႉတႄႉ ဢၼ်ၼၼ်ႉ ပေႃးႁဝ်းမႃးႁဵတ်းၸွမ်းမၼ်းတူၺ်း။ ဢူဝ်ႇၶေႇ ဢွၼ်တၢင်းသုတ်း ၶဝ်ႈတီႈၼႂ်း ၾဵတ်ႉသ်ပုၵ်ႉႁဝ်း ယဝ်ႉၵေႃႈ ၼဵၵ်းတီႈ သထဵၼ်ႇမၼ်းၼႆႉၼေႃႈ၊ ႁႅင်းၶၢင်ႈ ႁႅင်းၸဵင်ၼႆႉ ယဝ်ႉၵေႃႈ ၵရုပ်ႉၼႆႉၶႃႈၼေႃႈ၊ တၢင်းၼၼ်ႉၼေႃႈ ၵရုပ်ႉၼႆႉ ၼဵၵ်းသႂ်ႇတီႈ ၵရုပ်ႉၼႆႉႁႃႉ။ Your group discovery, your create ၼႆႉၼႃႇ၊ create group ၼႆႉ ၼဵၵ်းတီႈ create group ၼႆႉႁႃႉ။ ယဝ်ႉၵေႃႈ သႂ်ႇ group name ၼႃႇ၊ group name BEXS ပႃႇငိဝ်ႉၼႆႉၼႃႇ။ ၼႆႉတႄႉၵေႃႈ ယွၼ်ႉတေႁဵတ်း ယိူင်းဢၼ်ႁဵတ်း တႃႇၸုမ်းလုၵ်ႈႁဵၼ်း ၵျွင်းပၢင်ၼိဝ်ႉၼႆႉၼေႃႈ။ ၼႆႉတႄႉ BEXS ပၢင်ၼိဝ်ႉ ဝႃႈ Basic Education High School ပၢင်ၼိဝ်ႉ Student ၼႆႉၼႃႇ ပဵၼ်ၸုမ်းလုၵ်ႈႁဵၼ်း ပၢင်ၼိဝ်ႉဢႃႉၼေႃႈ။ ၽၢႆႇမၢၼ်ႈၼႆႉ သမ်ႉဝႃႈ ပၢင်ၼိဝ်ႉ ပၢင်ၼိဝ်ႉ ကျောင်းသားများ ပၢင်ၼိဝ်ႉ students ၼႃႇ ပၢင်ၼိဝ်ႉ ကျောင်းသူကျောင်းသားများ စုံစည်းရာ ၼေႃႈ။ တေဢဝ်ပဵၼ် public ၵွၼ်ႇၼႃႇ ၼႆႉ ႁဝ်းၶႂ်ႈလိူၵ်ႈ privacy ၼႆႉ တၢင်းတႂ်ႈၼၼ်ႉပဵၼ် သုၼ်ႇတူဝ်ၼႃႇ တၢင်းၼိူဝ်ၼႆႉ public ၼႆႉပဵၼ် ၽႂ်ၵေႃႈတေႁၼ်လႆႈၼၼ်ႉၼႃႇ ပေႃး public ယွၼ်ႉပိူဝ်ႈၼႆ မၼ်းပဵၼ် ၸုမ်း ၵရုပ်ႉ လုၵ်ႈႁဵၼ်းၵေႃႈလႆႈၼႆ တေသႂ်ႇဝႃႈပဵၼ် public ၵွၼ်ႇၼေႃႈ public ၵွၼ်ႇ ယဝ်ႉၵေႃႈ create ၼႃႇ create ၵေႃႈ ဢမ်ႇယၢပ်ႇသင်ၼေႃႈ။ ဢူဝ်ႇၶေႇ create ယဝ်ႉၼႆ Your group has been created to bring minded people together. ႁွင်ႉလႆႈဝႃႈၼေႃႈ တေၶႂ်ႈႁွင်ႉၽႂ်ၶဝ်ႈၼႆ တေႁွင်ႉလႆႈၸိူဝ်းလုၵ်ႈႁဵၼ်းၸိူဝ်းၼၼ်ႉၼေႃႈ။ လုၵ်ႈႁဵၼ်းပၢင်ၼိဝ်ႉပဵၼ်ၽႂ်လၢႆလၢႆၼႆႉ ႁဝ်းတေႁွင်ႉၶဝ်ႈမူတ်း တၼ်း ဢူဝ်ႇၶေႇ ယဝ်ႉၵေႃႈၼႆႉ ၶႅပ်းႁၢင်ႈ cover ၼႆႉၼႃႇ upload cover ဢူဝ်ႇၶေႇ ဢွၼ်တၢင်းသုတ်းတႄႉ ႁဝ်းဢဝ် ႁၢင်ႈၼႆႉ သႂ်ႇဝႆႉတၢင်းၵွၼ်ႇၼေႃႈ။ ဢူဝ်ႇၶေႇ သဵပ်ႉ ဢူဝ်ႇၶေႇ ၵမ်းၼႆႉ ႁဝ်းၶဝ်ႈဢဝ်တူၺ်းၼႂ်း သထဵၼ်ႇမၼ်းၼေႃႈ။ ၼႆႉပဵၼ်ဢၼ်လွင်ႈယႂ်ႇၼႆႉၼေႃႈ ပဵၼ်ဢၼ်လမ်ႇလွင်ႈ ၼႂ်းသထဵၼ်ႇၼႆႉ ၼႂ်းသထဵၼ်ႇၼႆႉၼႃႇ ၵရုပ်ႉသထဵၼ်ႇၼႆႉၼႃႇ ႁဝ်းလူဝ်ႇ ၼႆႉပဵၼ်လမ်ႇလွင်ႈ ႁဝ်းတူၺ်းမၼ်းမီးသင်လၢႆလၢႆၼႆႉၼႆႉ color group type ဝႃႈၼေႃႈ။ ၵရုပ်ႉႁဝ်းၼႆႉ ပဵၼ်ဝႆႉလႂ်ၼႆႉၼေႃႈ ႁဝ်းသႂ်ႇဝႃႈ general ၵေႃႈပေႃးၼႃႇ ၵေႃႈပေႃးမၼ်းမီး student group color ႁဝ်းသႂ်ႇသီၶဵဝ်ၵႂႃႇ apply group color သႂ်ႇသီလိူင်လႄႈ ပဵၼ်ၶႅမ်ႉယိုၼ်းၼေႃႈ။ သီလိူင်ဝႃႈ မႅတ်ႉတွၼ်း လႅင်ၸွၼ်းၵွၼ်ႇ ပဵၼ်ၺႃးၼႆႉၼေႃႈ။ Location ၼႆႉ လူဝ်ႇသႂ်ႇဝႃႈ သီႇပေႃႉ။ Who can approve member request? Anyone? Only admin ၼႃႇ ၼႆႉၼႃႇ။ ပေႃးပိူၼ်ႈယွၼ်းပဵၼ် လုၵ်ႈၸုမ်းမႃးၼႆ ၽႂ်တေယွမ်းႁပ်ႉလႆႈဝႃႈၼႆၼႃႇ။ ပေႃးႁဝ်းလိူၵ်ႈတၢင်းၼိူဝ်ၼႆႉ ၵူၼ်းၵူႈၵေႃႉၵေႃႈ ဢၼ်မီးၼႂ်းၸုမ်းၼႆႉ တေယွမ်းႁပ်ႉလႆႈ။ ၵူၺ်းပေႃးလိူၵ်ႈတၢင်းတႂ်ႈၼႆႉ တေပဵၼ်ၵူၼ်းႁဵတ်းၵရုပ်ႉၼႆႉၵေႃႈၼႃႇ တေယွမ်းႁပ်ႉလႆႈ။ Who can join ဝႃႈ Only people ၵႃႈၼႃႇ။ ႁဝ်းတေပၼ်ၵူၼ်းၵႂႃႇ join page တႄႉတႄႉမၼ်း။ Who can post ဝႃႈ Anyone ၸဝ်ႈ anyone in this group. Post approve ဝႃႈၼႃႇ on ဝႃႈ approve ဝႃႈ link link ၼႆႉၼႃႇ သင်ဝႃႈႁဝ်းမီး page ဢႃႇသႃႇၼႆႉ ၼႆႉ ပေႃးမီး page ၼႆႉ ႁဝ်းၶႂ်ႈ link page ႁဝ်းၸိူဝ်းၼႆႉ သႂ်ႇဝႆႉၵေႃႈလႆႈၼႃႇ။ ဢူဝ်ႇၶေႇ သႂ်ႇဝႆႉဢၼ် ယူႇပၼ်ၶႂ်ႈၶဝ်ႈတူၺ်း။ ၶႃႈမီး page ဝႆႉဢၼ်လႂ်ၼႆႉ တေဢဝ် page ၼႆႉသႂ်ႇၼႃႇ။ ဢူဝ်ႇၶေႇ link page ၼႆႉ ပၼ်ၶဝ်ႈတူၺ်း မီးတၢင်းႁူႉတၢင်းႁၼ်ၼႆၼႆႉၼႃႇ။ ဢူဝ်ႇၶေႇ ယဝ်ႉၼႃႇ ၸိူဝ်းၼႆႉ ဢူဝ်ႇၶေႇ လိုမ်းၵႂႃႇဢၼ်ၼႃႇ ဢၼ်လွင်ႈယႂ်ႇမၼ်းၼႆႉ ပဵၼ်သင်ၼႆ group setting ၶဝ်ႈထႅင်ႈၼေႃႈ။ Basic group ၼႆႉ description ဝႃႈၼေႃႈ ၼႆႉပဵၼ်ၸိုဝ်ႈၸုမ်းမၼ်းလႄႈ description ၼႆႉၼေႃႈ ႁဝ်းၶႂ်ႈတႅမ်ႈၼႄသင် ပေႃးၶဝ်ႈမႃးတီႈၼႂ်းၸုမ်းၼႆႉ မီးပၵ်းပိူင်ၸိူင်ႉႁိုဝ်ၼႆႉၼႃႇ ႁဝ်းတႅမ်ႈၼႄၼႃႇ။ ဆွေးနွေးနိုင်တဲ့ ယူတေးလေးစားစဖြင့်။ ဢူဝ်ႇၶေႇ ယဝ်ႉၼေႃႈ။ ၵေႃႈမႃး description ၵေႃႈယဝ်ႉ ၶႃႈပႃႈပူႇတူဝ် group type ၵေႃႈယဝ်ႉ။ ဢူဝ်ႇၶေႇ ႁဝ်းၶိုၼ်းၶဝ်ႈတီႈ setting ထႅင်ႈၵမ်းၼေႃႈ။ မႃး pending member ၼႆႉၼႃႇ ၼႆႉၼႃႇ ၼႆႉပဵၼ်ၶေႃႈထၢမ်မၼ်း မိူဝ်ႈၶဝ်ၶဝ်ႈမႃးၼၼ်ႉ ႁဝ်းတေထၢမ်သင်ၼႆႉၼေႃႈ။ ဘယ်ခုနှစ်ကနေ ဘယ်ခုနှစ်အထိ ပန်ညိုးချောင်း တက်လာတယ်။ ဢူဝ်ႇၶေႇ ၵမ်းၼႆႉ ယဝ်ႉၵႂႃႇမူတ်းယဝ်ႉၼေႃႈ။ ၵမ်းၼႆႉ ယဝ်ႉၵႂႃႇမူတ်းယဝ်ႉၼႆႉၼေႃႈ။ သင်ၶႂ်ႈမႄးထႅင်ႈၵေႃႈ ၸင်ႇၵွႆႈၶဝ်ႈၵႂႃႇမႄးၼႂ်း setting တီႈၼႆႈၼႃႇ။ သင်ၶႂ်ႈမႄးထႅင်ႈၵေႃႈ ဢူဝ်ႇၶေႇ မိူဝ်ႈၼႆႉတႄႉ မီးၼႆဝႆႉၼေႃႈ။ ၶွပ်ႈၸႂ်ထိုင် ၽူႈပၼ်ႁႅင်း SKT သဵင်ၶွင်တႆး တင်းမူတ်းတင်းသဵင်ႈ။ သင်မီးၶေႃႈထၢမ် ဢမ်ႇၼၼ် မီးတီႈဢမ်ႇပွင်ႇၸႂ် ဢမ်ႇၼၼ်ၵေႃႈ ၶႂ်ႈႁူႉဢၼ်မႂ်ႇမႂ်ႇထႅင်ႈၼႆၵေႃႈ ထၢမ်ၼႂ်း comment ဢမ်ႇၼၼ်ၵေႃႈ တိတ်းတၢမ်းမႃးတီႈ မၢႆ Facebook တီႈၼႂ်းတၢင်းတႂ်ႈၼႆႉၵေႃႈလႆႈၼေႃႈ။ ဢူဝ်ႇၶေႇ တၢင်ႇပွၵ်ႈမႃး ၸင်ႇထူပ်းၺႃးၵၼ်ထႅင်ႈ။